မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ႁႃႇရုၼ်ႇ သူဝ်ႇရူဝ်ႇ ယူႇထုပ်ႉပႃႇ ၸိုဝ်ႈသဵင်ယႂ်ႇလိုဝ်းလင် ၸိုဝ်ႈတႄႉမၼ်းၸၢႆးၼႆႉတႄႉၵေႃႈ ႁွင်ႉဝႃႈ ၼၢႆးပဝွၼ်းထတ်း ပဵင်းသုၵ်ႉ ဢႃႇယုလႆႈ 27 ပီ ပဵၼ်ၵူၼ်းၵႃႇလသိၼ်ႇၼႆၶႃႈဢေႃႈ။ မၼ်းၸၢႆးၼႆႉ တေလႆႈဝႃႈပဵၼ်ၵူၼ်းတီႈဢၼ်လႆႈတေႃႇသူႈၽဝၸၢတ်ႈပၢၼ်ၼႆဢေႃႈ။ မိူဝ်ႈၵေႃႉလဵၵ်ႉၼႆၵေႃႈ တေလႆႈဝႃႈပေႃႈမႄႈၼႆႉ ၽႄတၢင်းၵၼ်ၼႆၼေႃႈ လႆႈယူႇၸွမ်းၼၢႆး။ ဝၢႆးလင်သေ မၼ်းၸၢႆးၶႃႈၼေႃႈ ႁဵၼ်းယဝ်ႉႁူင်းႁဵၼ်းၸၼ်ႉသုင် မေႃး 6 ၼႆၵေႃႈ ၶဝ်ႈႁဵတ်းၵၢၼ်တီႈမိူင်းၵွၵ်ႇ ၵုင်းထဵပ်ႈ လႆႈၵႃႈႁႅင်း 1 ဝၼ်းလႂ်ၼႆႉ 300 ဝၢတ်ႇၶႃႈ။ ၵမ်းၼၼ်ႉ မၼ်းၸၢႆးၼႆၵေႃႈ လႆႈတွပ်ႇလိၵ်ႈၶဝ်ႈပဵၼ်လုၵ်ႈႁဵၼ်း ထုၼ်းငိုၼ်းတိုၼ်း ၶူင်းၵၢၼ်ၸုလႃးၶျူၼ်ႇၼပူတ်ႉၼႆဢေႃႈ။ မိူဝ်ႈၽွင်းတီႈႁဵၼ်းၶႃႈၵေႃႈ ႁဵတ်းၵၢၼ်ၸွမ်းၵူႈမဵဝ်းမဵဝ်းၶႃႈၼေႃႈ ၶတ်းၸႂ်ၵဵပ်းႁွမ်တွမ်ၸူႉ ငိုၼ်းတွင်းႁဵဝ်ႇၵေႃႈ ထိုင်တီႈၵဵပ်းႁွမ်လႆႈမွၵ်ႈ 400,000 ဝၢတ်ႇ ၸိူင်ႉၼႆဢေႃႈ။ ႁဵတ်းၼၼ်ႁေလႄႈ မၼ်းၸၢႆးၼႆၵေႃႈ တႄႇဢႅဝ်ႇၶႃႈၼေႃႈ 1 ပီၼႆႉ 17 မိူင်းၶႃႈ ႁဵတ်းၶလိပ်ႉဝီႇတီႇဢူဝ်ႇ တၢင်ႇၼိူဝ်သိုဝ်ႇတူင်ႇၵူၼ်းႁေ သၢင်ႈလၢႆးလႆႈ လဵင်ႉၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈၼေႃႈ လွင်ႈတၢင်းတီႈဢၼ်မၼ်းၸၢႆးႁၢႆၵႂႃႇၼႆႉပဵၼ်ႁိုဝ်ၼႆ မိူဝ်ႈၽွင်းဝၼ်းထီႉ 5 ထိုင် 10 လိူၼ်ထူၼ်ႈ 7 ပီ 2026 ၼႆႉ မၼ်းၸၢႆးၼႆႉၵေႃႈ လႆႈၵႂႃႇတီႈမိူင်းၵျေႃႇၵျီႇယႃႇၶႃႈ။ မၼ်းၸၢႆးၵႂႃႇတီႈၵျေႃႇၵျီႇယႃႇၼႆႉတႄႉၵေႃႈ ပိူဝ်ႈတႃႇၵႂႃႇထၢႆႇၶလိပ်ႉ ထၢႆႇဝီႇတီႇဢူဝ်ႇ ႁဵတ်းၶွၼ်ႇထႅၼ်ႉ ၵႂႃႇႁင်းၵူၺ်းၵေႃႉလဵဝ်ၶႃႈ။ ပယီႈၵေႃႈ မီးၽႅၼ်တီႈတေၶၢမ်ႈလႅၼ်လိၼ်ၵႂႃႇထႅင်ႈတီႈဢႃႇမေႇၼီးယႃး လႄႈတင်းၶျူင်းၶျိင်း မိူင်းၶႄႇ ၽွင်းလိူၼ်ထီႉ 8 ၼႆႉ မၼ်းၸၢႆးတႄႉၵေႃႈ ဝၢင်းၽႅၼ်ဝႆႉၸိူင်ႉၼၼ်ၼႆၶႃႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 13 လိူၼ်ထူၼ်ႈ 7 ပီ 2026 ၼႆႉၵေႃႈ ဢမ်ႇႁၼ် တေလႆႈဝႃႈၸိူင်ႉႁိုဝ် ပဵၼ်ဝၼ်းတီႈဢၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းၼေႃႈ တိတ်းတေႃႇၵပ်းသိုပ်ႇမၼ်းၸၢႆး လႆႈပဵၼ်ပွၵ်ႈၵမ်းလိုၼ်းသုတ်းၶႃႈ။ သိုပ်ႇၼၼ်ႉၼႆၵေႃႈ သူင်ႇၶေႃႈၵႂၢမ်းဝႃႈသင်ဝႃႈၸိူင်ႉၼႆၵႂႃႇၸူးမၼ်းၵေႃႈဢမ်ႇတွပ်ႇ တိတ်းတေႃႇၵပ်းသိုပ်ႇၵေႃႈဢမ်ႇလႆႈၸိူင်ႉၼႆဢေႃႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 14 ထိုင် 27 လိူၼ်ထူၼ်ႈ 7 ၼႆႉၼေႃႈ ပဵၼ်ၶိင်ႇၶၢဝ်းယၢမ်းတီႈဢၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၵေႃႈ လွမ်မႆႈၸႂ်ယဝ်ႉၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈပၵတိယူဝ်းယူဝ်းယဝ်ႉၼႆ ႁႃႇရုၼ်ႇၼႆႉ မိူဝ်ႈဝႃႈဢွၵ်ႇၶၢဝ်းတၢင်း ၵႂႃႇၼႂ်းပိုၼ်ႉတီႈဢၼ်ၵႆဝဵင်းဝႃႈ ၶၢတ်ႇလွင်ႈတိတ်းတေႃႇၵပ်းသိုပ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ မၼ်းၸၢႆးၼႆႉၵေႃႈ တေသူင်ႇၶေႃႈၵႂၢမ်းမႃးယူႇ ပဵၼ်မိူဝ်ႈပဵၼ်ပွၵ်ႈ ပဵၼ်ၵမ်းပဵၼ်ၵမ်း ႁဵတ်းၸိူင်ႉၼႆ။ ၵူၺ်းၵႃႈ ဢၼ်ၼၼ်ႉၼႆႉ ဢၼ်တိတ်းတေႃႇဢမ်ႇလႆႈ တေလႆႈဝႃႈၸိူင်ႉႁိုဝ် တိတ်းတေႃႇၵပ်းသိုပ်ႇဢမ်ႇလႆႈလႃႇၼႆၼႆၶႃႈ။ ၽိူဝ်ႇဝႃႈမၼ်းၽၢၼ်ႇပူၼ်ႉၵႂႃႇ 15 ဝၼ်းယဝ်ႉၼႆ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ မႆႈၸႂ်ႁႅင်းၼႃႇဢႃႇလႃႇယဝ်ႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ မိူဝ်ႈဝႃႈဢမ်ႇမီးလႅင်းႁႃႉ ဢမ်ႇၸၢင်ႈတိတ်းတေႃႇႁႃႉၼႆ မၼ်းၸၢႆးၵေႃႈ တေလႆႈဝႃႈၸိူင်ႉႁိုဝ် ၵူႈ 4 ထိုင် 5 ဝၼ်းၼႆၵေႃႈ တိတ်းတေႃႇယူႇၼၼ်ႉၼႃႇ။ ၵူၺ်းၵႃႈၼႆႉ ႁၢႆၵႂႃႇ 15 ဝၼ်းယဝ်ႉၵေႃႈ ၵပ်းသိုပ်ႇဢမ်ႇလႆႈၸိူင်ႉၼႆ။ ၽိူဝ်ႇဝႃႈထိုင်မႃးဝၼ်းထီႉ 28 ၼႆၵေႃႈ ပိုၼ်ၽၢဝ်ႇၸွမ်းႁႃၶႃႈၼေႃႈ။ ပီႈဢၢႆႈၶွင်ႁႃႇရုၼ်ႇၶႃႈ ၵေႃႈပိုၼ်ၽၢဝ်ႇၸွမ်းႁႃၵူၼ်းႁၢႆၼႆ ပိုၼ်ၽၢဝ်ႇၼိူဝ်သိုဝ်ႇတူင်ႇၵူၼ်းဝႃႈသင်ဝႃႈၸိူင်ႉၼႆၼေႃႈ။ တၢင်းၾၢႆႇလုမ်းတၢင် လႄႈ ၽူႈမီးပုၼ်ႈၽွၼ်းၶဝ် တီႈဝဵင်းဢင်ႇၵႃႇရႃႇၼႆႉၵေႃႈ လႆႈႁပ်ႉႁူႉလွင်ႈၼႆႉ လႆႈႁပ်ႉႁူႉလွင်ႈတိူင်ႇလၢတ်ႈၼႆႉ လွင်ႈပွင်ႇလႅင်းၼႆႉ ႁဵတ်းၸိူင်ႉၼႆ။ ၽိူဝ်ႇဝႃႈထိုင်မႃးဝၼ်းထီႉ 29 လိူၼ်ထူၼ်ႈ 7 ပီ 2026 ၼႆႉၵေႃႈ ၽွင်းၵၢင်ဝၼ်းၶႃႈၼေႃႈ ဢၼ်ပဵၼ်ၶိူဝ်းၶၢႆႇၼႅင်ႈသၢၼ် ၽဵၵ်ႉဢႅဝ်ႇလႄႇၼႆႉၵေႃႈ ၸွႆႈၸွမ်းႁႃၸွမ်းၶႃႈၼေႃႈ ၸွႆႈၸွမ်းႁႃဝႃႈသင်ဝႃႈ ႁဵတ်းၸိူင်ႉၼႆ။ ၽိူဝ်ႇဝႃႈထိုင်မႃးဝၼ်းထီႉ 29 ၵူၺ်းၵေႃႈ ပဵၼ်ၽွင်းၵၢင်ၶမ်ႈၶႃႈ လႆႈႁပ်ႉႁူႉ သၢႆငၢႆငဝ်းလၢႆးၶၢဝ်ႇ လွင်ႈဝႃႈလူႉသဵင်ႈသၢႆၸႂ်ၸိူင်ႉၼႆ သိုဝ်ႇၼႂ်းပိုၼ်ႉတီႈၵျေႃႇၵျီႇယႃႇၶႃႈၼေႃႈ ၵေႃႈပိုၼ်ၽၢဝ်ႇၶူပ်ႉထူပ်းႁၼ်ၵူၼ်းလူႉသဵင်ႈသၢႆၸႂ်ပဵၼ်ၸၢဝ်းထႆး ႁဵတ်းၸိူင်ႉၼႆ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃး ၽဵၵ်ႉဢႃႇသႃႇၼႆႉၵေႃႈ ဝေႃႇလၼ်ႇထီႇယႃႇၼႃႇ ၾၢႆႇၸွႆႈထႅမ်ၼႆႉ ပိူၼ်ႈၵေႃႈ ပိူၼ်ႈၼႆႉၵေႃႈ လႆႈၽူဝ်ႉသ်ဝႃႈ ႁူပ်ႉထူပ်းႁၼ် ဢၼ်ၶၢပ်ႈတူဝ်ၶွင်ႁႃႇရုၼ်ႇယဝ်ႉ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 30 လိူၼ်ထူၼ်ႈ 7 ၶႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၵေႃႈ ယိုၼ်ယၼ်ဝႃႈ ဢေႃႈ မၼ်းၸၢႆးၼၼ်ႉ လူႉသဵင်ႈသၢႆၸႂ်ယဝ်ႉတႄႉ ၸိူင်ႉၼႆ။ ပီႈဢၢႆႈၶွင်ႁႃႇရုၼ်ႇၶႃႈ ၵေႃႈလႆႈတႅမ်ႈတၢင်ႇၶႃႈၼေႃႈ ယိုၼ်ယၼ်ဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း လႆႈႁပ်ႉလွင်ႈၵပ်းသၢၼ် ႁူပ်ႉထူပ်းႁၼ်ၶၢပ်ႈတူဝ်ၶွင်ႁႃႇရုၼ်ႇ ယဝ်ႉဝႃႈ လူႉသဵင်ႈသၢႆၸႂ်ယဝ်ႉ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈထိုင်မႃးဝၼ်းထီႉ 30 လိူၼ်ထူၼ်ႈ 7 ပီ 2026 ၼႆႉၵေႃႈ တၢင်းၾၢႆႇလုမ်းတၢင် ယိုၼ်ယၼ်ၶႃႈ လုမ်းတၢင်ဢၼ်မီးဝႆႉယူႇတီႈဝဵင်းဢင်ႇၵႃႇရႃႇၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇ လၢတ်ႈဝႃႈ ၸဝ်ႈၼႃႈတီႈလႆႈၵႂႃႇထိုင်ပိုၼ်ႉတီႈတီႈၼၼ်ႈႁေ ယဝ်ႉၵေႃႈလႆႈဢုပ်ႇဢူဝ်းတင်းၾၢႆႇပလိၵ်ႈၼႂ်းပိုၼ်ႉတီႈယဝ်ႉ ယဝ်ႉၵေႃႈယိုၼ်ယၼ်ဝႃႈ ၶူဝ်းၶွင်ငိုၼ်းၶမ်းၶွင်မၼ်းၸၢႆးတႄႉၵေႃႈ ယင်းတိုၵ်ႉမီးဝႆႉယူႇၵူႈလွင်ႈ ႁဵတ်းၸိူင်ႉၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN တၢင်ႇဝႆႉၶႃႈ။ ႁေလႄႈ မိူဝ်ႈဝႃးၶႃႈၼေႃႈ ဝၼ်းထီႉ 4 ၼႆႉ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးထႅင်ႈဢေႃႈဝႃႈ ၶၢပ်ႈတူဝ်မၼ်းၸၢႆးၼႆႉ တေပွၵ်ႈၶိုၼ်းမိူင်းထႆးၼႆၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဝ်ႈၼႃႈတီႈလုမ်းတၢင် ႁူမ်ႈပႃးတင်းၾၢႆႇၸွႆႈထႅမ် ဝေႃႇလၼ်ႇထီႇယႃႇၶႃႈၼေႃႈ ဢၼ်မီးဝႆႉယူႇတီႈၼႂ်းၵျေႃႇၵျီႇယႃႇ လႄႈ ၽူဝ်ႇတႅၼ်ႇၶွမ်ႇပၼီႇ ႁပ်ႉတေႃႉသူင်ႇ လႆႈႁူမ်ႈၵၼ် ၵူတ်ႇထတ်းၶပ်းၶိုင် ၶၢပ်ႈတူဝ်ၶွင် ႁႃႇရုၼ်း သူဝ်ႇလူဝ်ႇ ပိူဝ်ႈတႃႇႁၢင်ႈႁႅၼ်း သူင်ႇပွၵ်ႈၶိုၼ်းမိူင်းထႆး ႁဵတ်းၼႆၶႃႈ။ ယဝ်ႉၵေႃႈ လွင်ႈၼႆႉၵေႃႈ လႆႈပွင်ႇလႅင်းပၼ် ယၢတ်ႈပီႈၼွင်ႉ လႄႈ ၵူၼ်းဢၼ်ၵဵဝ်ႇၶွင်ႈ ႁႂ်ႈလႆႈႁပ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ဢၼ်ပဵၼ်ပီႈဢၢႆႈၶွင် ႁႃႇရုၼ်း သူဝ်ႇလူဝ်ႇ ၼႆႉၵေႃႈ လႆႈတႅမ်ႈတၢင်ႇၶႃႈၼေႃႈဝႃႈ ၶၢပ်ႈတူဝ်ၼွင်ႉၸၢႆးၶဝ်ၼၼ်ႉ တေထိုင်မိူင်းထႆး ၼႂ်းဝၼ်းထီႉ 6 လိူၼ်ထူၼ်ႈ 8 ပီ 2026 ၼႆႉၼႆဢေႃႈ။ တင်းၵူၼ်းၼႂ်းၼႃႈႁေႃတေႃႇႁိူၼ်း လႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ပွင်ႇလႅင်းပႃးဝႃႈ ပွင်ႇလႅင်းလၢတ်ႈၼႄၸိူင်ႉၼႆၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၼႆႉၼႆႉ ၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ဢေႃႈ ဢၢၼ်ႇၶၢဝ်ႇဢၼ်ၼႆႉယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ ပဵၼ်ၸႂ်ဢမ်ႇလီၸွမ်းတႄႉတႄႉၶႃႈၼႃႇ။ မၼ်းၸၢႆးတႄႉၵေႃႈ ၵႂႃႇလႄႇၵႂႃႇဢႅဝ်ႇၼေႃႈ။ လိုၼ်းသုတ်းၵေႃႈ ၵႂႃႇပဵၼ်ၸိူင်ႉၼႆၼႆၶႃႈ။ တၢင်းၾၢႆႇၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ် ပွင်ႇလႅင်းပႃးထႅင်ႈဝႃႈ ၶဝ်ဢမ်ႇႁပ်ႉလူႇငိုၼ်းၼၼ်ႉၼႃႇၼေႃႈ။ ၶဝ်ႁွင်ႉဝႃႈ ဢမ်ႇမီးလွင်ႈပိုၼ်ၽၢဝ်ႇ ယွၼ်းလူႇၶၢမ်ႇငိုၼ်းဝႃႈသင်ဝႃႈဢီႈသင် ႁဵတ်းၸိူင်ႉၼႆၼႆႉ။ ဢၼ်ၼႆႉတႄႉၵေႃႈ မၢင်ပွၵ်ႈမၢင်လႂ်ၼႆႉ မၼ်းတေမီးၵူၼ်းမၢင်ၸိူဝ်းၶႃႈၼေႃႈ တီႈဢဝ်တိုဝ်ႉတၢင်း ႁႂ်ႈၵေႃႈလူႇၶၢမ်ႇငိုၼ်း တႃႇၸွႆႈသင်သင် ၸိူင်ႉၼႆၸိူင်ႉၼႆၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉ ပိူၼ်ႈၵေႃႈပွင်ႇလႅင်းပႃးဝႃႈ ဢမ်ႇလႆႈမီးလွင်ႈပိုၼ်ၽၢဝ်ႇႁပ်ႉလူႇငိုၼ်းဢီႈသင်ၼႆဝႃႈၼႆ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶေႃႈလႂ်တွၼ်ႈလႂ် တီႈဢမ်ႇတႅၵ်ႇလႅင်းၼႆၵေႃႈ ပွင်ႇလႅင်းတွင်ႈထၢမ်မႃးလႆႈၼႆၶႃႈ။ ပေႃးဝႃႈၶႃႈဢၢၼ်ႇပေႃးမီးလွင်ႈၶွင်ႉၶမ်ၼႆ ဢဝ်ၶႂၢင်းပၼ်ဢိတ်းၼိုင်ႈၶႃႈၼေႃႈ ၼႂ်းတွၼ်ႈၼႆႉၶႃႈၼေႃႈ။ ၵေႃႈလႆႈႁၼ်ယဝ်ႉၵေႃႈ ပဵၼ်ၸႂ်ဢမ်ႇလီၶႃႈၼေႃႈ။ မၼ်းၸၢႆးၼႆႉ ပဵၼ်ယူႇထုပ်ႉပိူဝ်ႇဢႃႉၼေႃႈ ၵေႃႈဢွၵ်ႇၶၢဝ်းတၢင်း ၵႂႃႇဝဵင်းၼိုင်ႈဝဵင်းၼိုင်ႈ ၵႂႃႇထၢႆႇၶလိပ်ႉ ထၢႆႇဝီႇတီႇဢူဝ်ႇ ႁဵတ်းၸိူင်ႉၼႆ တၢင်ႇႁႂ်ႈၼႆၼၼ်ႉၼႃႇ။ ၵူၺ်းၵႃႈဝႃႈ လႆႈပဵၼ်ၵႂႃႇၸိူင်ႉၼႆၵေႃႈ ပဵၼ်ဢၼ်မွင်ၸႂ်ၸွမ်း။ ယွၼ်းသူးႁႂ်ႈဝိၺိၺ်ႇၶႂၼ်ငဝ်းမၼ်းၸၢႆး ႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။